မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉၶႃႈၼေႃႈ မေႃယႃၵေႃႉၼိုင်ႈ ၺႃးဢဝ်တၢင်းၽိတ်း ၼႂ်းတူတ်ႈတၢမ်ႇတီႈဝႃႈ ဝၢင်းယႃၵူၼ်းပဵၼ် မီးၵူၼ်းလူႉသဵင်ႈသၢႆၸႂ် 10 ပၢႆ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈၶႃႈၼေႃႈ ၽွင်းတီႈတေ ပွၵ်ႈႁေႃပွၵ်ႈႁိူၼ်း ပွၵ်ႈၶႅမ်ႉၼၼ်ႉၶႃႈ ထုၵ်ႇၺႃးၵႃးၽႃႇၵမ်းၼိုင်ႈ ယမ်ႉၵႃးၶႃႈၼေႃႈ သဵၼ်ႈၵႂႃႇထႅင်ႈတီႈၼိုင်ႈ ၺႃးၽႃႇထႅင်ႈဢိတ်းလႄႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈမေႃယႃၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ပီ 2025 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးမေႃယႃၵေႃႉၼိုင်ႈ ဢႃႇယုလႆႈ 40 ပီၶႃႈ မီးၼႃႈတီႈပုၼ်ႈၽွၼ်းလုမ်းလႃးတူၺ်းထိုင်ၵူၼ်းပဵၼ် ၸွႆႈထႅမ်ၵူၼ်းပဵၼ်ၼႆၶႃႈဢေႃႈ။ မေႃယႃၵေႃႉၼႆႉၶႃႈ ၵေႃႈၺႃးတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႄဝႃႈ ဝၢင်းယႃၵူၼ်းပဵၼ် ဢၼ်တီႈၶဝ်လုမ်းလႃးတူၺ်းထိုင်ယူႇၼၼ်ႉ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ 15 ၵေႃႉၼႆၶႃႈ။ ၼွၵ်ႈလိူဝ်သေၼၼ်ႉၶႃႈၼေႃႈ ယင်းၺႃးထႅင်ႈတူတ်ႈတၢမ်ႇတၢင်းၽိတ်း ဢဝ်ၾႆးၽဝ်ႁိူၼ်း ဢမ်ႇၼၼ်ၵေႃႈ တီႈယူႇသဝ်းၵူၼ်းပဵၼ်ႁႃႈတီႈ ပိူဝ်ႈတႃႇၼႄၾၢင်ႁၢင်ႈဝႃႈ ၵူၼ်းပဵၼ်ဢၼ်သဵင်ႈၵႂႃႇၼၼ်ႉ ပဵၼ်ယွၼ်ႉပိူဝ်ႈဝႃႈ ၺႃးၽေးၾႆးႁဵတ်းၼႆၶႃႈဢေႃႈ။ မေႃယႃၵေႃႉၼႆႉတႄႉၵေႃႈ ၸိုဝ်ႈၶဝ်ဝႃႈႁိုဝ်ၼႆၼၼ်ႉတႄႉ ပိူၼ်ႈၵေႃႈဢမ်ႇလႆႈတႅမ်ႈပႃးႁဵတ်းၼၼ်ၶႃႈၼႃႇၼေႃႈ။ ၵူၺ်းႁူႉဝႃႈ ဢၼ်ၶဝ်ႁဵတ်းတီႈၵူၼ်းပဵၼ်ၼႆႉ ဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ ၽူႈယိင်း 12 ၵေႃႉ လႄႈ ၽူႈၸၢႆးသၢမ်ၵေႃႉၼႆၶႃႈဢေႃႈ။ ပိူင်ပဵၼ်ၼႆႉတႄႉ မၼ်းပဵၼ်တင်ႈတႄႇမိူဝ်ႈပီ 2564 တေႃႇထိုင်လိူၼ်ထူၼ်ႈ 7 ပီ 2567 ၶႃႈၼေႃႈ။ ၵေႃႈမိူဝ်ႈပီၵၢႆတီႈပူၼ်ႉမႃးၼႆၶႃႈဢေႃႈ။ ၵေႃႈၶၢဝ်းတၢင်းလၢႆပီယူႇၼႆၶႃႈ။ ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ မီးသႅၼ်းဢႃႇယု 25 ထိုင် 94 ပီ ၸိူင်ႉၼႆၶႃႈဢေႃႈ။ ႁႅဝ်လႄႈ တၢင်းၾၢႆႇလုမ်းတြႃးၶဝ် ၽူႈမီးပုၼ်ႈၽွၼ်းၶဝ်ၵေႃႈ ယုမ်ႇယမ်ၼၼ်ႉၶႃႈၼႃႇၼေႃႈ ဝႃႈ ၵူၼ်းတီႈဢၼ်ထုၵ်ႇၺႃး ၽူႈၸၢႆးၵေႃႉ မေႃယႃၵေႃႉၼႆႉ ႁဵတ်းၵႂႃႇၼႆႉၼႆၶႃႈၼေႃႈ ယွၼ်ႉပိူဝ်ႈဝႃႈ မိူၼ်ၸိူင်ႉဝႃႈ ယူႇၸွမ်းဝၢၼ်ႈၸွမ်းႁိူၼ်းၸွမ်းယေးႁႄႉၵေႃႈ မေႃယႃၵေႃႉၼႆႉၵေႃႈ ၵႂႃႇတူၺ်း ၵႂႃႇလုမ်းလႃးတူၺ်းထိုင် ၸွမ်းႁိူၼ်းလၢႆလၢႆပိုၼ်ႉတီႈ ဢၼ်မီးဝႆႉယူႇတီႈမိူင်းၵျႃႇမၼီႇၼႆၶႃႈဢေႃႈ။ ပိူင်ပဵၼ်ဢၼ်ၼႆႉ ပဵၼ်တီႈၵျႃႇမၼီႇ ဝႃႈႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ လၢတ်ႈထႅင်ႈဝႃႈ ၽူႈၸၢႆးၵေႃႉၼႆႉၼႆႉ ၶဝ်ၵေႃႈဢဝ်ယႃပၼ်ၵူၼ်းပဵၼ်လၢႆလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ယႃမၢင်မဵဝ်းၼႆႉ ၵိၼ်ယဝ်ႉမၼ်းတေၸဵဝ်းႁၢႆၸဵဝ်းၶႅၼ်းႁႃႉ၊ ၵိၼ်ယဝ်ႉမၼ်းတေမိူၼ်ၸိူင်ႉဝႃႈ ၶႂ်ႈလပ်းၶႂ်ႈၼွၼ်း လိုမ်းတူဝ်ၵႂႃႇႁႃႉ လႆႈႁဵတ်းၼႆၼေႃႈ။ ႁႅဝ်ၵေႃႈ ယႃမၢင်ဢၼ်မၢင်ဢၼ်ၼႆႉ မၼ်းၵေႃႈသမ်ႉၸၢင်ႈမီးလွင်ႈတိူဝ်ႉၶိူၵ်ႈတေႃႇၵူၼ်းပဵၼ်ၶႃႈၼေႃႈ။ ႁဵတ်းၼၼ်ႁႅဝ်ၵေႃႈ ႁဵတ်းႁႂ်ႈၵူၼ်းပဵၼ် လူႉသဵင်ႈသၢႆၸႂ်လႄႈ ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈႁဵတ်းၼႆၶႃႈဢေႃႈ။ မေႃယႃၵေႃႉၼႆႉ ထုၵ်ႇၺႃးၼႄထႅင်ႈဝႃႈ ၶဝ်ၼႆႉၵေႃႈ ယၢမ်ႈႁဵတ်းတီႈၵူၼ်းပဵၼ်ထိုင်သွင်ၵေႃႉ ၼႂ်းဝၼ်းလဵဝ်ၵၼ် မိူဝ်ႈလိူၼ်ထူၼ်ႈ 7 ပီ 2024 တီႈပူၼ်ႉမႃးၼၼ်ႉ ပဵၼ်ၽူႈၸၢႆးဢႃႇယုသႅၼ်း 75 ပီ တီႈႁိူၼ်းၶဝ်ၶႃႈၼေႃႈ ဢၼ်မီးဝႆႉယူႇတီႈဝဵင်းပိူဝ်ႇလိၼ်ႇၼႆၶႃႈ။ ထႅင်ႈၵေႃႉၼိုင်ႈသမ်ႉ ပဵၼ်ၼၢင်းယိင်း ဢႃႇယုလႆႈ 76 ပီ ယူႇသဝ်းဝႆႉႁိမ်းႁွမ်းလဵဝ်ၵၼ် ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ဢၼ်မေႃယႃၵေႃႉၼႆႉၶႃႈၼႃႇ ယင်းၶတ်းၸႂ်ဢဝ်ၾႆးၸုတ်ႇၽဝ် ဢၽၢတ်ႉမႅၼ်ႉ တီႈယူႇသဝ်းၼၢင်းယိင်းၵေႃႉၼိုင်ႈ ဢႃႇယုလႆႈ 76 ပီ ၵူၺ်းၵႃႈဝႃႈ ဢမ်ႇဢွင်ႇမၢၼ်ၼႆၶႃႈ။ ႁႅဝ်ၵေႃႈ တိတ်းတေႃႇၵပ်းသိုပ်ႇႁႃ ယၢတ်ႈပီႈၼွင်ႉၶွင် ဢၼ်ပဵၼ်ၼၢင်းယိင်းၵေႃႉၼႆႉ ႁႅဝ်ၵေႃႈ ၼႄၾၢင်ႁၢင်ႈဝႃႈ ၾႆးမႆႈ ပဵၼ်ပိူင်ပဵၼ်ၸိူင်ႉၼၼ်ၸိူင်ႉၼႆ ႁဵတ်းၼၼ်ၶႃႈၼႃႇၼေႃႈ။ မိူၼ်ၼင်ႇဝႃႈ ၶဝ်ၵေႃႈမႃးႁႃ ႁႄႉၵေႃႈမႃးႁၼ်ပိူင်ပဵၼ်ႁဵတ်းၼႆ ႁွင်ႉၵေႃႈဢမ်ႇတွပ်ႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆပႃးလူးၵွၼ်ႇ ၸိူင်ႉၼႆၶႃႈ။ ၽူႈၸၢႆးၵေႃႉၼႆႉ ထုၵ်ႇၺႃးတီႉၺွပ်း မိူဝ်ႈၽွင်းလိူၼ်ထီႉ 8 ပီ 2024 တီႈပူၼ်ႉမႃးၼႆၶႃႈၼႃႇ။ မိူဝ်ႈတႄႇမႃးၼႆႉတႄႉၵေႃႈ ပလိၵ်ႈၶဝ်ၵေႃႈယုမ်ႇဝႃႈ ၽူႈၸၢႆးၵေႃႉၼႆႉၼႆႉၶႃႈ ၶဝ်ႁဵတ်းတီႈၵူၼ်းပဵၼ်ၶဝ်ၵႂႃႇသီႇၵေႃႉၼႆဝႃႈ မိူဝ်ႈပီၵၢႆၼႆႉ။ ၵူၺ်းၵႃႈဝႃႈ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ သိုပ်ႇၵႂႃႇသိုပ်ႇမႃးၼႆႉၵေႃႈ လႆႈႁူႉဝႃႈ မၼ်းဢမ်ႇၵႃးသီႇၵေႃႉၵူၺ်းၼႆၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ပဵၼ်ၵႂႃႇ 15 ၵေႃႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ လႄႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေထတ်း တေထွင် ႁႄႉၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ပွင်ႇဝႃႈ မေႃယႃၵေႃႉၼႆႉ ၶဝ်ပဵၼ်မေႃတီႈတူၺ်းလွမ်ၵူၼ်းပဵၼ် ယဝ်ႉၵေႃႈ ၵႂႃႇၸွမ်းဝၢၼ်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ထုၵ်ႇၺႃးတီႉၺွပ်းႁေ ၸဝ်ႈၼႃႈတီႈၶဝ်ၵေႃႈ ထတ်းထတ်းတိၵ်းတိၵ်း ၶေႃႈမုၼ်းမၼ်းၵေႃႈ ဢွၵ်ႇမႃးတိၵ်းတိၵ်း လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၸိူင်ႉၼႆယဝ်ႉၶႃႈ။ မၼ်းၸၢႆးၵေႃႈ ၺႃးတီႉယဝ်ႉ ယဝ်ႉၵေႃႈ လုမ်းတြႃးၶဝ် ထတ်းၵႂႃႇထတ်းမႃးႁေၵေႃႈ လႆႈႁပ်ႉႁူႉဝႃႈ မၼ်းၸၢႆးႁဵတ်းၽိတ်းၸိူင်ႉၼႆၸိူင်ႉၼႆၵေႃႈ ပိူၼ်ႈၵေႃႈ ဢွၵ်ႇမႃးလၢတ်ႈၼႄႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ လႆႈႁၼ်လၢႆၵေႃႉ ပၼ်တၢင်းႁၼ်ထိုင်ဝႃႈ ပဵၼ်လွင်ႈတီႈဢၼ်လီၾၢင်ႉၼၼ်ႉၼႃႇၼေႃႈ။ မၼ်းတေမီးဢမ်ႇၸႂ်ႈၶႃႈ မၢင်ပိုၼ်ႉတီႈၼႆႉ မေႃယႃတေၵႂႃႇထိုင် ၼႂ်းပိုၼ်ႉတီႈၵမ်းလဵဝ်ၼႆၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈၶတ်းၸႂ်ႁႃမေႃယႃ တီႈႁဝ်းၶႃႈ ယုမ်ႇယမ်တမ်းၸႂ်လႆႈၼႆၼေႃႈ။ မိူဝ်ႈလဵဝ်ၼႆႉ ဢၼ်မေႃယႃတီႈ ဢၼ်တူၵ်းဢၼ်ပွမ်မၼ်းၵေႃႈ ၼမ်မႃးၶႃႈၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၸွႆႈသျႄးၵႂႃႇၼမ်ၼမ်ၶႃႈၼေႃႈ ၾၢင်ႉၵၼ်ၼမ်ၼမ်ၶႃႈၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈႁႅင်းၵၢၼ်ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်ႁႅင်းၵၢၼ်ယၢၼ်မိူင်းၼႆၶႃႈ ဝႃႈၼႆၼႃႇ။ ၽွင်းတီႈတေပွၵ်ႈၶိုၼ်းႁေႃႁိူၼ်း တီႈၶႅမ်ႉၶႃႈၵေႃႈၼေႃႈ ၺႃးၵႃးၽႃႇ ၸိူင်ႉၼႆဢေႃႈ လူႉသဵင်ႈသၢႆၸႂ်ၵႂႃႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆၶႃႈၼေႃႈ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈပၢၵ်ႇၶလွင်ႇရၢင်ႇသိတ်ႉ လႆႈႁပ်ႉတိူင်ႇလၢတ်ႈဝႃႈ မီးၵႃးလမ်းၼိုင်ႈ ၽႃႇသႂ်ႇၵူၼ်းၶၢမ်ႈတၢင်း ႁဵတ်းႁႂ်ႈၵူၼ်းၼၼ်ႉ သဵၼ်ႈၵႂႃႇထႅင်ႈၾင်ႇၼိုင်ႈ ၵမ်းၼၼ်ႉသမ်ႉ မီးၵႃးထႅင်ႈၾင်ႇၼၼ်ႉၵေႃႈ မႃးၽႃႇသႂ်ႇထႅင်ႈၼႆၼေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ပိူင်ပဵၼ်ၼၼ်ႉတႄႉၵေႃႈ ပဵၼ်တီႈသဵၼ်ႈတၢင်း ဢၼ်မီးဝႆႉယူႇတီႈၼႂ်းဢိူင်ႇဝၢၼ်ႈမႂ်ႇ ၸႄႈဝဵင်းမိူင်း ၸႄႈတွၼ်ႈပထုမ်ထႃႇၼီႇၶႃႈ။ ဝၢႆးသေလႆႈႁပ်ႉတိူင်ႇလၢတ်ႈယဝ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်းၼႆၶႃႈ။ လႄႈၵေႃႈ ႁူပ်ႉထူပ်းႁၼ်ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးဢေး ဢႃႇယုလႆႈ 36 ပီ ပဵၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈ။ ၶၢပ်ႈတူဝ်မၼ်းၸၢႆးတႄႉၵေႃႈ သမ်ႉပေႃးလႅဝ်ၵႂႃႇသဵင်ႈမူတ်းယဝ်ႉၼၼ်ႉၼႃႇၼေႃႈ ၵွပ်ႈပိူဝ်ႈဝႃႈ ၺႃးၵႃးၽႃႇသွင်ပွၵ်ႈသွင်ၵမ်းၼႆၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၸွႆႈထႅမ်ၵဵပ်း တေလႆႈဝႃႈၸိူင်ႉႁိုဝ် ၶၢပ်ႈတူဝ်မၼ်းၵေႃႈ ပေႃးလႅဝ်ပေႃးႁၢင်ႈ ၵႂႃႇသဵင်ႈမူတ်းယဝ်ႉ ႁဵတ်းၼၼ်ၶႃႈၼႃႇၼေႃႈ။ ၵေႃႈၶတ်းၸႂ်ၵဵပ်းဝႃႈသင်ဝႃႈၸိူင်ႉၼႆၵေႃႈ ၸွႆႈထႅမ်ၵႂႃႇ ဝႃႈၼင်ႇၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ် ၸဝ်ႈၼႃႈတီႈ ဢၼ်ဢဝ်ႁူမ်ႇလူမ်ႈၶႃႈၼေႃႈ ၵေႃႈလၢတ်ႈၼႄဝႃႈ ၽူႈၸၢႆးၵေႃႉၼႆႉၼႆႉ မၼ်းပႆၶၢမ်ႈတၢင်းၶႃႈၼေႃႈ ပႆၶၢမ်ႈတၢင်း တေပွၵ်ႈၶိုၼ်းတီႈၶႅမ်ႉၼၼ်ႉၶႃႈၼႃႇ။ မိူဝ်ႈၽွင်းၼၼ်ႉၵေႃႈ လႆႈမီးၵႃးလမ်းၼိုင်ႈၶႃႈ မႃးၽႃႇသႂ်ႇမၼ်းၸၢႆး ႁႅဝ်ၵေႃႈ မၼ်းၸၢႆးၵေႃႈ သဵၼ်ႈၵႂႃႇထႅင်ႈၾင်ႇၼိုင်ႈ။ မၼ်းတေမီးတၢင်းၵႂႃႇတၢင်းမႃး တေမီးတၢင်းသွင်ၾင်ႇႁႂ်ႈၼႆ ဢမ်ႇၸႂ်ႈၶႃႈ။ ပေႃးဝႃႈသဵၼ်ႈၵႂႃႇထႅင်ႈၾင်ႇၼိုင်ႈၼႆၵေႃႈ သမ်ႉထုၵ်ႇၺႃးၵႃးၶႃႈၼေႃႈ တီႈဢၼ်ႁေႃႈမႃးၼၼ်ႉ မႃးၽႃႇသႂ်ႇထႅင်ႈၵမ်းၶႃႈ။ ၵူၺ်းၵႃႈဝႃႈ ၵႃးၼၼ်ႉတႄႉၵေႃႈ ဢမ်ႇတၼ်းႁူႉၶႃႈၼေႃႈဝႃႈ ပဵၼ်ၵႃးသႅၼ်းဢီႈသင်ၸိူင်ႉႁိုဝ်ႁဵတ်းၼႆၶႃႈဢေႃႈ။ ၽူႈသိုဝ်ႇၶၢဝ်ႇၶဝ် လႆႈတွင်ႈထၢမ် ၵေႃႉပဵၼ်ၼွင်ႉၸၢႆးၶႃႈၼေႃႈ ဢႃႇယုလႆႈ 26 ပီၵေႃႈ လၢတ်ႈဝႃႈ ၽူႈၸၢႆးၵေႃႉဢၼ်သဵင်ႈၵႂႃႇၼႆႉ မၼ်းၵႂႃႇၵၢတ်ႇၶႃႈၼႃႇ ၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ ဝႃႈသင်ဝႃႈၸိူင်ႉၼႆ ပဵၼ်ၵၢတ်ႇတီႈဢၼ်မီးႁိမ်းႁွမ်းၸိူင်ႉၼၼ်ၵူၺ်းၼႆၶႃႈဢေႃႈ။ မိူဝ်ႈၵႂႃႇသိုဝ်ႉတၢင်းၵိၼ်တၢင်းယမ်ႉယဝ်ႉ တေပွၵ်ႈမႃးၶိုၼ်းတီႈၶႅမ်ႉ တီႈလိုဝ်ႈၵူၼ်းႁႅင်းၵၢၼ်ၶႃႈ ၵေႃႈထုၵ်ႇၺႃးၵႃးၽႃႇသေ လူႉသဵင်ႈသၢႆၸႂ်ၵႂႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ၵဵပ်းၶႅပ်းႁၢင်ႈသၢၵ်ႈသေႇလၵ်းထၢၼ်မၼ်းသေ ယဝ်ႉၵေႃႈ ဢဝ်ဢၼ်တူဝ်ၵူၼ်းသဵင်ႈၼႆႉၶႃႈၼေႃႈ သူင်ႇၵႂႃႇတီႈႁူင်းယႃသေ ပေႃးယဝ်ႉၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ဢၼ်ႁွင်ႈၵၢၼ်ၶၢဝ်ႇမၼ်း တီႈသူၼ်းဢွၵ်ႇဝႆႉၼႆၶႃႈဢေႃႈ။ သေလႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ တေတွင်ႈထၢမ်ပႃး မိူၼ်ၸိူင်ႉဝႃႈ ၵူၼ်းတီႈဢၼ်ႁေႃႈၵႃးမႃးၽႃႇၼၼ်ႉ ပဵၼ်ႁိုဝ်သင်သေၸိူင်ႉႁိုဝ် ယဝ်ႉၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽေးၵိုင်ႉၵၢင်ႉၶႃႈၼေႃႈ ၸွမ်းသဵၼ်ႈတၢင်းသၢႆတၢင်းၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။